မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဝႃႈ လုၵ်ႉၽိုၼ်ႉမႃးၼႃႇ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ မၼ်းလူဝ်ႇလုၵ်ႉၽိုၼ်ႉဝၢၼ်ႈႁႆးလႄႈ ဝႃႉၼႃႇ ၼႆ မိူဝ်ႈလဵဝ်ၼႆႉၼႃႇ။ ဝႃႈသိုဝ်ႈသိုဝ်ႈ မၼ်းပဵၼ်ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈၼႆ ဝႃႉၼႆႉ မၼ်းထွမ်ႇၶႄႇၵူၺ်းၼႃႇ ၵူႈဝၼ်းၼႆႉၼႃႇ UWSA ၼႆႉ မၼ်းထွမ်ႇၶႄႇၵူၺ်း။ ပေႃးဝႃႈၶႄႇဝႃႈ ယႃႇပေၸွႆႈၸုမ်းၼၼ်ႉၸုမ်းၼၼ်ႉၼႆ ပေႃးဝႃႈသူၶႂ်ႈႁဵတ်းၵၢၼ်ပၢႆးမၢၵ်ႈမီးၼႆ ႁဵတ်းၵႂႃႇလႃႈ။ ပဝ်ႉမၢႆသုင်သုတ်းၶဝ်ၼႆႉ ၶဝ်ၵေႃႈၶႂ်ႈလႆႈပၢႆးမၢၵ်ႈမီးၶႃႈလႄႈၼႃႇ။ ဢမ်ႇၸႂ်ႈဝႃႈ ၶဝ်ယင်းဢၼ်တေၵူၼ်ႇပင်းသိုၵ်းမၢၼ်ႈၶဝ်လူး။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၵေႃႈ ၼင်ႇႁိုဝ်ဝႃႉတေဢမ်ႇယုင်ႈၸွမ်းၵၢၼ်မိူင်းဢၼ်ၼၼ်ႉၼႆႉ သိုၵ်းမၢၼ်ႈၵေႃႈ လႅၼ်ႈႁႃၶႄႇတႄႉ ၶႄႇၵေႃႈ တူပ်းႁူဝ်ဝႃႉတႄႉ မိူဝ်ႈလဵဝ်ၼႆႉၼႃႇ။ ၵမ်းၼႆႉ ဝႃႉတူပ်းႁူဝ်ဝၢၼ်ႈႁႆးတႄႉၼႃႇ ၼင်ႇႁိုဝ်တေထိုဝ်ႁႂ်ႈ RCSS လႄႈတင်း SSPP တေတိုၵ်းၵၼ်ၼႆ တေထိုဝ်ၼႆ ပေႃးဝႃႈ RCSS SSPP တိုၵ်းၵၼ်ၼႆ ၶဝ်တေၶွၵ်ႈၼႃႈလိၼ်လႆႈၼႃႇ။ RCSS ၼႆႉ မၼ်းတိုၵ်းတိုၵ်းၵႄႈ ပေႃးတိုၵ်းၶၢဝ်းယၢမ်းႁိုင်ၼႆ RCSS လႆႈထွႆတႄႉၼႃႇ။ မၼ်းၸင်ႇဝႃႈ မၼ်း ပီႈၼွင်ႉၶဝ်ဝႃႈ ၽႂ်ပေႉမၼ်းယူႇလၢတ်ႈၼမ်ၵေႃႈ မိူၼ်ၸဝ်ႈၵူၺ်းဢေႃႈ။ ဢၼ်ၼႆႉ ပေႃးဢမ်ႇယွၵ်ႇဢေႃႈၵေႃႈ မွၵ်ႈၵႃႈၼႆႉၵူၺ်းၼႃႇ။ ပေႃးဢမ်ႇယွၵ်ႇဢေႃႈၵေႃႈ ပေႃးဝႃႈမႂ်းၸၢႆးယူႇမိူင်းတႆးပွတ်းႁွင်ႇၵေႃႈ မႂ်းလၢတ်ႈၼႄပေႃႈၼႄမႄႈမႂ်းၵွၼ်ႇဝႃႈ မၼ်းထူပ်းဢီႈသင်ၼႃႇ။ ပေႃးမႂ်းယူႇမိူင်းတႆးပွတ်းၸၢၼ်းၵေႃႈ မႂ်းထၢမ်ပေႃႈထၢမ်မႄႈမႂ်းတူၺ်းၵွၼ်ႇ ဢၼ်မႂ်းလၢတ်ႈယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉၼႃႇ။ ဢၼ်ဝႃႈ ၽႂ်ပေႉမၼ်းယူႇ ၽႂ်ပေႉမၼ်းယူႇ ဝႃႈၼၼ် ပိူၼ်ႈလၢတ်ႈၼႄၼႃႈမုင်ႈၼႃႈမၼ်းၼႃႇ။ ပေႃးမႂ်းထွမ်ႇမၼ်း ပေႃးမႂ်းဢၢၼ်ႇလိၵ်ႈ မႂ်းယႃႇပေဢၢၼ်ႇၼႃႈလဵဝ်ၵူၺ်းလူး၊ မႂ်းယႃႇပေဢၢၼ်ႇမၢင်လဵဝ်ၵူၺ်းလူး။ ပိူၼ်ႈတႅမ်ႈမႃးပဵၼ်ပၢၵ်ႇဝၢင်ၼႃႇ။ မႂ်းၵေႃႈဢၢၼ်ႇဢဝ်ဝၢင်လဵဝ်ၼၼ်ႉၵေႃႈ မႂ်းဢၢၼ်ႇဢဝ်ဝၢင်တင်းလင်သုတ်းသုတ်းၼႆ မႂ်းဢမ်ႇႁူႉလူး တီႈပွင်ႇမၼ်း ၼႂ်းပပ်ႉလိၵ်ႈၼႆႉ ပိူၼ်ႈတႅမ်ႈဢီႈသင်။ ဢၼ်ၼႆႉၵေႃႈ ၽၢၵ်ႇဝႆႉၼိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၼၼ်ႉၼႆႉ ၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ တႃႇလႆႈၽိုၼ်ႉၶိုၼ်း ၸႂ်သတ်ႉထႃးတီႈၵူၼ်းမိူင်းၼၼ်ႉ ၶဝ်တေလႆႈၼႄၼမ်ႉၵတ်ႉၶဝ်ဢႃႈၼႃႇ။ ၼႄၼမ်ႉၵတ်ႉၶဝ်ဢမ်ႇၵႃး ၼႄလွင်ႈသိုဝ်ႈယူဝ်းၶဝ်ၼႃႇ။ ၵူၼ်းလူင် RCSS ၼႆႉ လူဝ်ႇလႆႈၼႄလွင်ႈၼႆႉၼႃႇ။ ပေႃးၼႄလွင်ႈၼႆႉလႆႈ ၶဝ်ႁႃၵူၼ်းမိူင်းလႆႈၼႆ ၸူႉငိုၼ်းၵၼ်လႆႈၼႆ ၶိူင်ႈလၢၵ်ႈၼၢၵ်ႈၼၼ်ႉ မၼ်းမၢႆၸႂ်ၵူၼ်းမိူင်းတိုၵ်ႉ ၵူၼ်းမိူင်းၼႆႉ ဝႃႈပွတ်းႁွင်ႇပွတ်းၸၢၼ်း ၶႃႈယုမ်ႇယမ်ဝႃႈ ၽွမ်ႉတႃႇတေၸွႆႈ RCSS ၼႆႉ ၵိုတ်းတင်းၼမ် မီးတင်းၼမ်ဢႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းမီးငိုၼ်းႁဝ်းၸိူဝ်းၼႆႉ ၶဝ်မီးငိုၼ်းဢေႃႈ ၶဝ်ႁဵတ်းႁိူၼ်းဝႆႉ တင်ႈတုၵ်းသုၵ်း ၵမ်းလိုၼ်းမႃး ၶဝ်ဢမ်ႇယူႇလႆႈၶႃႈလူး။ ပေႃးၶဝ်ပေႃးပေႃးသုတ်းသုတ်း ပေႃးၶဝ်ပေႃးပေႃးသုတ်းသုတ်းၵေႃႈ ဢဝ်ငိုၼ်းလဵင်ႉဢဝ်လႆႈၸူဝ်ႈၶၢဝ်းဝႆႉ။ ပေႃးဝႃႈ ငိုၼ်းၶဝ်ၸမ်သဵင်ႈဢဝ်ၼႆၵေႃႈ ပိူၼ်ႈမႃးႁႆႇလုၵ်ႈႁႆႇလၢၼ်ႁဝ်းၵႂႃႇၵေႃႈ ၵူၼ်းမီးၵေႃႈလႆႈပၢႆႈ ၵူၼ်းမီးၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းတီႈၼၼ်ႈယဝ်ႉၼႆ ၼႂ်းၶၢဝ်းယၢမ်းဝၢၼ်ႈဝၢၼ်ႈမိူင်း သုၵ်ႉသၵ်ႉမွၵ်ႈၵႃႈၼႆႉၼႆႉ ႁဝ်းဢမ်ႇထၢင်ႇဝႃႈ ၶူဝ်းၶဵဝ်ၼႆႉ တေၸႂ်ႁၢႆႉ ၸႂ်မိူၵ်ႈ ၸႂ်လိူင်ႇ ထိုင်မွၵ်ႈၵႃႈၼႆႉ ႁဵတ်းႁၢႆႉတေႃႇၸိူဝ်ႉၶိူဝ်း ၶဝ်ဢမ်ႇၵႂႃႇတိုၵ်းမၢၼ်ႈၼၼ်ႉ ၶဝ်ထုၵ်ႇလီလႆႈႁူမ်ႇလူမ်ႈမၼ်း ၵူၼ်းမိူင်းလႄႈ ဢမ်ႇၸႅၵ်ႇၽေ ဢမ်ႇဝႃႈသူယၢမ်ႈယူႇၼႂ်းၶူဝ်းလၢႆးၵေႃႈယဝ်ႉ သူၵေႃႈဢမ်ႇလိူဝ်လႆႈသူၵႂႃႇၵူၺ်း။ ဢၼ်ၵူၼ်းသိုၵ်းဢၼ်မႃးယူႇၸွမ်းသူၸိူဝ်းၼၼ်ႉၵေႃႈ ၶဝ်ဢမ်ႇလိူဝ်လႆႈလႄႈ ၶဝ်မႃးၵူၺ်း။ သူလူဝ်ႇၶိုၼ်းဢဝ်ၸႂ်ၶဝ်မႃးသႂ်ႇၸႂ်ႁဝ်းၼႃႇ။ ဢၼ်မႃးႁဵတ်းသိုၵ်းသူၸိူဝ်းၼၼ်ႉ ဢမ်ႇၸႂ်ႈဝႃႈတဵမ်ၸႂ် ၵဵၼ်ၶူဝ်းၵဵၼ်လိူင်ႇၵႂႃႇယူႇၸွမ်းသူ ဢမ်ႇၸႂ်ႈလူး။ သူၵေႃႈတဵၵ်းတဵင်ဢဝ်မႃးၵူၺ်းၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ယူႇၼႂ်းမိူင်းၵိုင်ၵေႃႈလီ လၢႆးၶႃႈၵေႃႈလီ ယူႇတီႈလႂ်ၵေႃႈယဝ်ႉ ႁႂ်ႈပေႃးဝႃႈ တဵမ်ဢူၵ်းတဵမ်ၸႂ်ၵေႃႈ ၶႂ်ႈလုၵ်ႉၽိုၼ်ႉမႃးၼႃႇၵေႃႈ ယူႇၸွမ်းၶူဝ်းလၢႆးၼႆၵေႃႈ မၼ်းၵေႃႈမီးဢေႇ ဢမ်ႇၸႂ်ႈဝႃႈမီးၵေႃႈ မီးဢေႇၶႃႈၼႃႇ။ ယွၼ်ႉပိူဝ်ႈမၼ်း ယွၼ်ႉပိူဝ်ႈတူၵ်းၼႃႈႁိူၼ်းမႃးႁေ ပေႃးဢမ်ႇၵႂႃႇၵေႃႈ သမ်ႉတေလႆႈပၢႆႈ ပေႃးဢမ်ႇၶႂ်ႈပၢႆႈ သမ်ႉလူဝ်ႇႁၵ်ႉသႃဝႆႉ တိူၵ်ႈႁႆႈလွၵ်းၼႃးပဵၼ် ႁိူၼ်းယေးတီႈယူႇႁဝ်းၼႆႉ ၵေႃႈၵႃႈလႆႈယွမ်းၸုၼ်ႉလုၵ်ႈၸၢႆးႁႂ်ႈၵႂႃႇႁဵတ်းဢႃႈၼႃႇ။ ၵမ်းၼႆႉသမ်ႉဝႃႈ သူယၢမ်ႈၸွႆႈသိုၵ်းၶူဝ်းလၢႆးလူင် သူယၢမ်ႈယူႇၼႂ်းၶူဝ်းလၢႆးလူင် ႁွင်ႉမႃးၵူၼ်းသူ ႁွင်ႉမႃးလုၵ်ႈသူ ပေႃႈမႄႈမၼ်းၼႆႉ သင်မၼ်းႁွင်ႉလႆႈတႄႉ မၼ်းၵေႃႈႁွင်ႉမႃးၵႃႈ။ ပေႃးမၼ်းႁွင်ႉလႆႈၼႆ ဢၢႆႈၵႂႃႇယူႇၼႂ်းဝၢၼ်ႈႁႆးၵေႃႈ ႁဝ်းၶႂ်ႈႁွင်ႉၶိုၼ်းၼႃႇ ၸႂ်ႈၵၼ်ၼႃႇ။ ၵေႃႈမၼ်းႁွင်ႉလႆႈ မၼ်းလူဝ်ႇပွင်ႇၸႂ်တူဝ်ၼႆႉၼႃႇ ဢမ်ႇႁွင်ႉလႆႈ မဵဝ်းသိုၵ်းၼႆႉ မၢၼ်ႈမႃးၵႂႃႇ ႁဝ်းၵႂႃႇႁွင်ႉမႃး မၢၼ်ႈပွႆႇမႃးၵေႃႈဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၸိူဝ်းၼႆႉၼႆႉ ထႃႈမႃးဢဝ်လွၵ်းလၢႆးဢၼ်ဝႃႈ သူယၢမ်ႈပၼ်ႁႅင်းၶူဝ်းလၢႆးဢေႃႈ သူမီးလုၵ်ႈၼႂ်းၶူဝ်းလၢႆးဢေႃႈ သူပွင်ႇၶၢဝ်ႇပၼ်ၶူဝ်းလၢႆး ၸိူင်ႉၼၼ်ၸိူင်ႉၼႆ မိူဝ်ႈမိပ်ႇၵူၼ်းမိူင်းၼႆႉတႄႉၼႃႇ ထႅမ်တီႈ ၵူၼ်းမိူင်းႁဝ်းလႆႈပၢႆႈၵႂႃႇၼမ်ဢေႃႈ။ ဢၼ်ယူႇတၢင်းႁွင်ႇၵေႃႈ ဢမ်ႇၵႅတ်ႇၶႄပၼ်သင်ၶဝ် ၶဝ်ၵေႃႈပၢႆႈၵႂႃႇတင်းၼမ်ဢေႃႈ။ ၵမ်းၼႆႉ ႁဝ်းမႃးယူႇတၢင်းၸၢၼ်းၼႆႉၵေႃႈ တၢင်းၸၢၼ်းၼႆႉ ဢမ်ႇသုၵ်ႉသၵ်ႉသင် ၵူၺ်းၵႃႈ ႁဝ်းမႃးႁဵတ်းႁႂ်ႈမၼ်းသုၵ်ႉၼႆႉ မၼ်းထုၵ်ႇလီလႆႈပဵၼ် မၼ်းထုၵ်ႇလီႁူႉၸႂ်မူၸႂ်မႃမၼ်း တီႈၼႂ်းသိုၵ်းဝၢၼ်ႈႁႆးၼႆႉၼႃႇ။ ၵူၺ်းၵႃႈ မၼ်းႁူႉၸႂ်မူၸႂ်မႃမၼ်းၼႃႇ။ တွင်းဝႃႈၸိူင်ႉၼႆၼႆႉ ဢၼ်မၢင်ၵေႃႉတႄႉဝႃႈ ယွၼ်ႉပိူဝ်ႈသူၸိူဝ်းၼႆႉလၢတ်ႈလႄႈ ၵူၼ်းႁဝ်းသိုၵ်းႁဝ်းလႆႈတိုၵ်းၵၼ်ၼႃႇ မၼ်းဢမ်ႇၸႂ်ႈၼႃႇ။ ၵူၼ်းမိူင်းၼႆႉ မၼ်းဢမ်ႇၸၢင်ႈလၢတ်ႈၵူၺ်း မၼ်းၶႂ်ႈလၢတ်ႈၼႃႇၼႃႇ။ ၵူၼ်းမိူင်းတႆးႁဝ်းၶႃႈၼႆႉ မၼ်းဢမ်ႇၸၢင်ႈလၢတ်ႈ ယွၼ်ႉဝႃႈ ပေႃးဝႃႈထၢႆႇဝီႇတီႇဢူဝ်ႇဢွၵ်ႇမႃး ထၢႆႇမႃးႁိူၼ်းလႂ် ၵေႃႉလႂ်ပဵၼ်ၵူၼ်းထၢႆႇ ၶဝ်မိူဝ်းၸႅတ်ႈမိူဝ်းထၢမ်ဢဝ်ၼႃႇ ၸင်ႇၵႃႈႁိုဝ်ၼႃႇ။ သင်ၸၢင်ႈဝႃႈ မၼ်းၶႄႉၵွင်ႈပွတ်ႉမၼ်းမႃး ၵွင်ႈဢႃႇၵႃႇမႅၵ်ႉၵူတ်ႉမၼ်း ယႃႇပေမႃးလႆႈ ၵူႈတူဝ်တေႃႇတူဝ် ၵေႃႉတေႃႇၵေႃႉ ၽႂ်မႃးၵူဝ်ၵိၼ်ၶဝ်။ ၵူၺ်းၵႃႈ မီးၵွင်ႈႁႂ်ႈပေႉၵိၼ်ၵူၼ်းဝၢၼ်ႈၵူၺ်းၼႃႇ မီးသိုၵ်းဝၢၼ်ႈႁႆးၵူၺ်းၼႃႇ။ သိုၵ်းဢၼ်ပေႉၵိၼ်ၸိူဝ်ႉၶိူဝ်းၸဝ်ႈၵဝ်ႇၶိုၼ်းၼႆႉ ၼႂ်းမိူင်းႁူမ်ႈတုမ်တူဝ်ၶဝ်ၼႆႉ မီးသွင်ၸၢဝ်းၶိူဝ်း။ ၼိုင်ႈ သိုၵ်းမၢၼ်ႈ ပေႉၵိၼ်ၵူၼ်းၶိူဝ်းမၢၼ်ႈမၼ်းၶိုၼ်း၊ သွင် သိုၵ်းဝၢၼ်ႈႁႆး ပေႉၵိၼ်ၸိူဝ်ႉၶိူဝ်းတႆးမၼ်းၶိုၼ်းၶႃႈ။ မီးသွင်ၶိူဝ်းၵူၺ်းၼႃႇ။ သိုၵ်းတဢၢင်းၵေႃႈ မၼ်းပေႉၵိၼ်ၶိုၼ်းၵူၼ်းၶိူဝ်းတဢၢင်းမၼ်း၊ သိုၵ်းၵူဝ်းၵၢင်ႉၵေႃႈ ဢမ်ႇပေႉၵိၼ်ၵူၼ်းၶိူဝ်းၵူဝ်းၵၢင်ႉမၼ်း၊ သိုၵ်းဝႃႉၵေႃႈ ဢမ်ႇပေႉၵိၼ်ၵူၼ်းၶိူဝ်းဝႃႉမၼ်း၊ သိုၵ်းလႃးႁူႇၵေႃႈ ဢမ်ႇပေႉၵိၼ်ၵူၼ်းၶိူဝ်းလႃးႁူႇမၼ်းၶိုၼ်း။ ၵူၺ်းၵႃႈ သိုၵ်းဝၢၼ်ႈႁႆးၼႆႉ ပဵၼ်တႆးၶိုၼ်းပေႉၵိၼ်တႆး။ ယွၼ်ႉပိူဝ်ႈသင်လႄႈ မၼ်းပေႉၵိၼ်တႆး၊ ယွၼ်ႉပိူဝ်ႈၽူႈၼမ်းဢၼ်မီးဢႃႇၼႃႇမၼ်း ၵမ်ႈၼမ်မၼ်းပဵၼ်ဝႃႉ။ ဢၼ်ၼႆႉ ႁဝ်းဢမ်ႇၸႂ်ႈဝႃႈၸင်းဝႃႉၼႃႇ၊ လွင်ႈပဵၼ်တႄႉ မၼ်းပဵၼ်ၸိူင်ႉၼၼ်ၼႃႇ ၼႃႇ။ ၵႂႃႇတူၺ်းၶႃႈလႄႈ သႅင်ဝႃႉၶဝ် ၵျေႃႇလႃႉၶဝ် ၸွမ်မိူင်းၶဝ် ဢၼ်ၶဝ်ႁဵတ်းပၼ်ၽွၼ်းလီတႃႇတႆး မီးသင်ၶႃႈ။ ၸိုဝ်ႈမၼ်းတႄႉ ၶဝ်ဝႃႈပဵၼ်တပ်ႉသိုၵ်းၸိုင်ႈတႆး။ ဢၼ်ၶဝ်ယၢမ်ႈႁဵတ်းပၼ်တွၼ်ႈတႃႇၵူၼ်းမိူင်းတႆး မီးသင်ၶႃႈ။ လိူဝ်သေဝႃႈ ၵႃႉယႃႈၶၢႆၽိၼ်ႇ၊ လိူဝ်သေဝႃႈ တတ်းမႆႉၶၢႆတွၵ်ႇ၊ လိူဝ်သေဝႃႈ ၶုတ်းႁႄႈၶုတ်းၶမ်း မီးသင်ၶႃႈ။ လိူဝ်ၼၼ်ႉ ဢၼ်ၶဝ်ႁဵတ်းပၼ်ၵူၼ်းမိူင်းႁဝ်းၶႃႈ မီးသင်ၶႃႈလူး။ ၵူၺ်းၵႃႈ တႆးႁဝ်းၶႃႈ ဢၼ်ငိူဝ်ႈငႃႈၵေႃႈၼမ်၊ ဢၼ်ယုမ်ႇယမ်ၼႆႉ ၶဝ်ဝႃႈ ပဵၼ်ၸဝ်ႈႁဝ်း ပဵၼ်ပေႃႈထဝ်ႈႁဝ်း ၵေႃႈတိုၵ်ႉၵိုတ်းၼမ်တႄႉတႄႉၶႃႈ ၼႃႇ၊ တိုၵ်ႉၵိုတ်းၼမ်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ တႆးၼႆႉ ပေႃးဝႃႈတႆးငိူဝ်ႈၼႆ မၼ်းပႃးႁဝ်းၵေႃႈဢႃႈ။ ထၢမ်ဝႃႈ ႁဝ်းငိူဝ်ႈ ႁဝ်းဢမ်ႇငိူဝ်ႈၼႃႇ။ ယွၼ်ႉပိူဝ်ႈႁဝ်းဢမ်ႇငိူဝ်ႈလႄႈ ႁဝ်းမႃးႁတ်းလွင်ႈတႄႉမႃးလၢတ်ႈ၊ ႁဝ်းႁတ်းလၢတ်ႈလွင်ႈတႄႉမၼ်း။ ၸိူဝ်းဢၼ်ငိူဝ်ႈၸိူဝ်းၼၼ်ႉတႄႉ ၶဝ်တင်းၽိတ်းၸႂ်တႅၼ်းၵၼ်ၼႃႇ၊ ႁဝ်းၶႃႈမႃးလၢတ်ႈလွင်ႈၸိူဝ်းၼႆႉ။ သိူဝ်ထႅၼ်ႈၼၼ်ႉ ပဵၼ်တႆးၶႃႈ၊ တီႈတႄႉမၼ်း သိူဝ်ထႅၼ်ႈၼႆႉ ၵျေႃႇသဵင်ႇဢႃႈ၊ တီႈတႄႉမၼ်း ပဵၼ်တႆးၵေႃႈၼႃႇ၊ ပဵၼ်တႆးလူင်းမႃးၼႃႇ၊ မၼ်းၵျေႃႇသဵင်ႇၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်ဝႃႈႁဝ်းဢမ်ႇလႆႈၸႅၵ်ႇၽႄလူး၊ ဢၼ်ၸႅၵ်ႇၽႄလႆႈ မိူၼ်ၸိူင်ႉဝႃႈ ၼႂ်း RCSS ၼႆႉၵေႃႈ မၼ်းပဵၼ်ၸၢဝ်းၶိူဝ်းဝႃႉ ၵေႃႈပဵၼ်ၽူႈၼမ်းတႆးၼႆႉၵေႃႈ မီးယူႇၵေႃႈ ၸိူင်ႉၼႆ ပိူၼ်ႈၸႂ်ႈမႃးပေႉၵိၼ်တႆး ပိူၼ်ႈၸႂ်ႈပေႉၵိၼ်ဝႃႉ ၸိူင်ႉၼႆ ႁဝ်းယုၵ်ႉယွင်ႈ ႁဝ်းပၼ်ႁႅင်းဢႃႈ ၸိူင်ႉၼႆၼႃႇ။ ဢမ်ႇၸႂ်ႈၸၢဝ်းၶိူဝ်းသင်သေဢမ်ႇဝႃႈ ပေႃးမၼ်းပေႉၵိၼ်ၵူၼ်းမိူင်းၼႆ ႁဝ်းပၼ်ႁႅင်းၵူႈၶိူဝ်းၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ၼႂ်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်တူဝ်ၶႃႈၼႆႉ မီးယူႇ 21 ၸုမ်း၊ ႁဝ်းဢမ်ႇပႆႇၼပ်ႉပႃး PDF ပႆႇၼပ်ႉပႃး သိုၵ်းလီႇသေႃးၶဝ်ၸိူဝ်းၼႆႉ ႁဝ်းဢမ်ႇပႆႇၼပ်ႉပႃးၼေႃႈ။ ဢၼ်ပဵၼ်တၢင်းၵၢၼ်လႄႈ မၵ်းမၼ်ႈဝႆႉၼႂ်းၸရၢင်း ၸုမ်းလုၵ်ႉၽိုၼ်ႉၼႆႉ မီးယူႇ 21 ၸုမ်း။ ၼႂ်း 21 ၸုမ်းၼၼ်ႉ ပႆႇၼပ်ႉပႃးသိုၵ်းမၢၼ်ႈၼႆႉ မီးၼပ်ႉပႃးသိုၵ်းမၢၼ်ႈၼႆႉ မီးယူႇ 22 ၸုမ်း။ တႄႇဝႃႈ ၼႂ်း 22 ၸုမ်းၼႆႉ ဢၼ်ပေႉၵိၼ်ၵူၼ်းမိူင်းၸဝ်ႈၵဝ်ႇ ၶိူဝ်းၸဝ်ႈၵဝ်ႇၼႆႉ မီးသိုၵ်းဝႃႉဝၢၼ်ႈႁႆးလႄႈ သိုၵ်းမၢၼ်ႈ ၼႃႈၵမ်ႇလမ်ႇသႃႇၼႆႉ မီးသွင်ၸုမ်းၼႆႉၵေႃႈၼႃႇ။ ဝႃႉၵေႃႈ မၼ်းတွၼ်ႈၵႂႃႇပေႉၵိၼ်ၸွမ်းၵူၼ်းၶိူဝ်းဝႃႉမၼ်းၶႃႈလူး။ ပေႃးဝႃႈ ဝႃႉၶိုၼ်းပေႉၵိၼ်ၵူၼ်းၶိူဝ်းဝႃႉ ဝၼ်းမိူဝ်ႈၼႆႉ ဝႃႉမၼ်းၵေႃႈ ပၢႆႈတင်းၼမ်တင်းလၢႆၶႃႈ။ ယွၼ်ႉပိူဝ်ႈမၼ်းပေႉၵိၼ်လႄႈ ၵူၼ်းတႆးၶိူဝ်းတႆးလႆႈၵႂႃႇပိုင်ႈဢိင်ဝႃႉ ယူႇႁူမ်ႈၸွမ်းဝႃႉ ယူႇၽၢႆႇတႂ်ႈဢုပ်ႉပိူင်ႇၽွင်းငမ်းဝႃႉ မီးတင်းၼမ်ၶႃႈၼႃႇ။ ႁဵတ်းၼႆ သိုၵ်းဝၢၼ်ႈႁႆးၼႆႉ ယူႇၼႂ်းဝၢၼ်ႈႁႆးၵေႃႈ ပေႃးပိူၼ်ႈပၢႆႈလႆႈ ပိူၼ်ႈၶႂ်ႈပၢႆႈလႆႈဢႃႈ။ ယူႇၼႂ်းၵေးသီးၵေႃႈ ပိူၼ်ႈပၢႆႈလႆႈ ပိူၼ်ႈၶႂ်ႈပၢႆႈလႆႈဢႃႈ။ ယူႇၼႂ်းမိူင်းၼွင်ၵေႃႈ ပိူၼ်ႈပၢႆႈလႆႈ ပိူၼ်ႈၶႂ်ႈပၢႆႈလႆႈဢႃႈ။ ယူႇမိူင်းသူႈၵေႃႈ တေႃႉၶူဝ်းတေႃႉလဵင်းဢွၵ်ႇလႆႈဢႃႈ။ ၵမ်းၼႆႉ ၶဝ်ပၢႆႈလၢမ်းမႃးထိုင်မိူင်းၵိုင် မႃးထိုင်လၢႆးၶႃႈ လႄႈမိူင်းၵိုင်လၢႆးၶႃႈၵေႃႈ ႁႃတၢင်းပၢႆႈလႆႈဢႃႈ။ ၸင်ႇဝႃႈ သိုၵ်းယႃႉဝၢၼ်ႈယႃႉမိူင်း သိုၵ်းမိူၵ်ႈသိုၵ်းလိူင်ႈၼႆႉ မီးသိုၵ်းမၢၼ်ႈလႄႈ သိုၵ်းဝၢၼ်ႈႁႆးၵႂႃႇၼႃႇ။ ၵူၼ်းဢၼ် မိူၼ်ၸိူင်ႉၼင်ႇသိုၵ်းမၢၼ်ႈၼႃႇ မၼ်းမိူၵ်ႈမွၵ်ႈၵႃႈၼႆႉၵေႃႈ ၵူၼ်းမၢၼ်ႈဢၼ်တိုၵ်ႉပၼ်ႁႅင်းသိုၵ်းမၢၼ်ႈၵေႃႈ တိုၵ်ႉၵိုတ်းတင်းၼမ်ဢႃႈ။ ဝၢၼ်ႈႁႆးလႄႈ မိူၵ်ႈၼိူဝ်ၸိူဝ်ႉၶိူဝ်းတႆးမွၵ်ႈၵႃႈၼႆႉၵေႃႈ ၵူၼ်းတႆးဢၼ်ငိူဝ်ႈဢၼ်ငႃႈ ၸိူဝ်းဢၼ်လႆႈၵိၼ်ၸွမ်းၸိူဝ်းၼၼ်ႉၵေႃႈ တိုၵ်ႉပၼ်ႁႅင်းၵေႃႈ မီးထႅင်ႈတင်းၼမ်ၶႃႈၼႃႇ။ ဢၼ်ၸႂ်လမ်တႅတ်ႈတၢင်ၶဝ်ၸိူဝ်းၼႆႉၼမ်ၼႃႇၶႃႈ။ ၵူၺ်းၵႃႈ ၶဝ်ၸိူဝ်းၼႆႉ မီးၼမ်ႉၸႂ်ၵူၼ်းၼႃႇ ၼႃႇ မီးၼမ်ႉၸႂ်ၵူၼ်းၼႃႇ။ ၸိူဝ်ႉၶိူဝ်းႁဝ်း တၢင်းလိူတ်ႇမႆႈမွၵ်ႈၵႃႈၼႆႉ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ ပွတ်းၸၢၼ်း ထူပ်းၽေး ၵူႈၸိူဝ်ႉၵူႈလွင်ႈၼႃႇ။ မိူၼ်ၸိူင်ႉၼင်ႇ ပွတ်းတွင်ႇၵျီးၸိူဝ်းၼႆႉ ပွတ်းၵလေႃး ဢွင်ႇပၢၼ်းၸိူဝ်းၼႆႉ ပၢႆၺႃးၽေး ဢိင်ႇသၼ်ႇ ၽႅၼ်ႇလိၼ်ဝႆထႅင်ႈႁေ ပေႃးလူဝ်ႇႁႃၸွႆႈၵၼ်ၼေႃႈ ၼႃႇ သမ်ႉမႃးဢဝ်လွၵ်းလၢႆးတဵၵ်းတဵင် ငဝ်ႈငုၼ်းဝၢၼ်ႈႁႆး ဢမ်ႇႁူႉၸွမ်း ဢမ်ႇပဵၼ်လႆႈၶႃႈလူး။ တီႈမိူင်းၵိုင်ၼႆႉ မၼ်းပဵၼ်ၽူႈၼမ်းၵေႃႉလႄႈ မၼ်းလူဝ်ႇလႆႈလူင်းပိုၼ်ႉတီႈၶႃႈၼႃႇ။ မၼ်းလူင်းပိုၼ်ႉတီႈ မၼ်းၵႂႃႇၵူဝ်သင် ၼႆၶႃႈၼႃႇ။ မၼ်းလူဝ်ႇလႆႈလူင်းၼႃႇ ပိုၼ်ႉတီႈၼႆႉ။ ႁဵတ်းသင်လႄႈ မိူဝ်ႈၵူႈပွၵ်ႈၼႆႉ ႁဝ်းတေၸႃႉမႃး ၵူၼ်းမိူင်းၵိုၼ်းၼႆႉယဝ်ႉ။ ႁဵတ်းသင်လႄႈ ဝၼ်းမိူဝ်ႈၼႆႉ ၵူၼ်းမိူင်းၼႆႉ လူတ်းလူင်းၵႂႃႇ ဢေႇလူင်းၵႂႃႇတိၵ်းတိၵ်းၼႆႉ ၶဝ်ယွၼ်ႉပိူဝ်ႈသင်ၼႆ ထုၵ်ႇလီလႆႈမိူဝ်းတူၺ်းၶႃႈၼႃႇ။ ၵူၼ်းႁၵ်ႉသႃတိူဝ်ႇႁႆႈလွၵ်းၼႃးၼႆႉ ပၢႆႈဢွၵ်ႇ ပၢႆႈဢွၵ်ႇလႄႈၼႃႇ။ ၵူႈပွၵ်ႈၼႆႉ ၵူၼ်းထဝ်ႈၶဝ်ဝႃႈ ၵႂႃႇယူႇမိူင်းထႆးၵေႃႈ ႁဝ်းဢမ်ႇၸၢင်ႈၵႂႃႇႁဵတ်းသင်၊ ႁဝ်းဢမ်ႇမီးႁႅင်း ပိူၼ်ႈၵေႃႈဢမ်ႇၸၢင်ႈႁဝ်းယဝ်ႉ။ ႁဝ်းႁဵတ်းႁႆႈႁဵတ်းၼႃး ႁဵတ်းႁႂ်ႈၵိၼ်ၵိၼ် ၼိူဝ်ၼင်လိၼ်ႁဝ်းၼႆႉၵေႃႈ ပေႃးၶူဝ်းလၢႆးမႃးၵေႃႈ ပၼ်ႁႅင်းၶူဝ်းလၢႆး၊ ၶူဝ်းၶဵဝ်မႃး ပၼ်ႁႅင်းၶူဝ်းၶဵဝ်၊ ဝႃႉမႃး ပၼ်ႁႅင်းဝႃႉ ၵေႃႈႁဝ်းတေဢမ်ႇယုင်ႈၵၢၼ်မိူင်းၼႃႇ။ ၵူၼ်းမိူင်းၼႆႉ ပိူၼ်ႈဝႃႈၼႆၵူၺ်း။ ၵူၺ်းၵႃႈ ဢၢႆႈဝႃႉသိုၵ်းၶူဝ်းၶဵဝ် ဝၢၼ်ႈႁႆးဢွၵ်ႇၼႆႉ သမ်ႉမိူၵ်ႈၼႃႇ ႁွင်ႉမႃး လုၵ်ႈၸၢႆးသူ ယူႇမိူင်းၶႄႇ ႁွင်ႉမႃး၊ ယူႇမိူင်းထႆး ႁွင်ႉမႃး၊ လူဝ်ႇႁဵတ်းသိုၵ်းဢႃႈ ႁွင်ႉမႃးၼႃႇ။ မၼ်းမဵဝ်းဢမ်ႇႁွင်ႉလႆႈၶႃႈလူးၼႃႇ။ သင်ၸိုင်မဵဝ်းႁွင်ႉလႆႈတႄႉ ဢၼ်ပဵၼ်သိုၵ်းၶူဝ်းၶဵဝ်ၸိူဝ်းၼၼ်ႉၵေႃႈ ပိူၼ်ႈႁွင်ႉမိူဝ်းႁိူၼ်းမူတ်းယဝ်ႉဢႃႈ။ ဢၼ်ၵႂႃႇယူႇၼႂ်းမၢၼ်ႈၸိူဝ်းၼႆႉၵေႃႈ ပိူၼ်ႈႁွင်ႉမိူဝ်းႁိူၼ်းမူတ်းယဝ်ႉဢႃႈ။ ဢၼ်ၵႂႃႇယူႇၼႂ်းဝႃႉၸိူဝ်းၼႆႉၵေႃႈ မီးၼမ်ၼႃႇ ပိူၼ်ႈႁွင်ႉမိူဝ်းမူတ်းယဝ်ႉ။ သင်ၸိူဝ်းငၢႆႈ မိူၼ်ၸိူင်ႉၼႆ ဢၢႆႈသိုၵ်းဝၢၼ်ႈႁႆးငိူဝ်ႈၼႆႉလၢတ်ႈၼႃႇ ၼႃႇ။ သိုၵ်းဝၢၼ်ႈႁႆးၼႆႉ မၼ်းငိူဝ်ႈတႄႉ မၼ်းမေႃၸႂ်ဢေႃႈဢိတ်းဢႃႈ။ ၶိူဝ်းၸဝ်ႈၵဝ်ႇပဵၼ်ၸိူင်ႉၼႆ ဝၢၼ်ႈမိူင်းၸဝ်ႈၵဝ်ႇပဵၼ်ၸိူင်ႉၼႆၼႆႉ မႂ်းယင်းတိုၵ်ႉဝူၼ်ႉတႃႇသုၼ်ႇတူဝ်မႂ်းၵူၺ်းၼႃႇ။ မႂ်းၵႂႃႇၸႂ်ႉပေႃႈမႄႈၵူၼ်းမိူင်း ၵႂႃႇႁွင်ႉလုၵ်ႈမၼ်းမႃးၼႆႉ မႂ်းၸၢမ်းလႆႈၵႂႃႇထၢမ်ႁႂ်ႈလုၵ်ႈၼွင်ႉတပႄးမႂ်းလူး။ ပေႃႈမႄႈမႂ်းမႃးႁွင်ႉမႂ်းမိူဝ်းၼႆႉ ၸွင်ႇမႂ်းတေမိူဝ်း။ ပေႃးၵႂႃႇထၢမ်လုၵ်ႈၼွင်ႉတပႄး မၼ်းတိုၼ်းဝႃႈမိူဝ်း ၵူၺ်းၵႃႈ ၸွင်ႇမႂ်းပွႆႇမိူဝ်း ၶိုၼ်းထၢမ်တူၺ်းမႂ်းလူး ပိူၼ်ႈၵူၼ်းဢွၼ်ႁူဝ်မၼ်း မၼ်းတိုၼ်းပွႆႇမိူဝ်းၶႃႈ။ ၸွင်ႇလႆႈဝႃႈ မိူဝ်ႈလဵဝ်ၼႆႉၼႆႉ ပေႃးဝႃႈ ၵူၼ်းၶိူဝ်းတႆးႁဝ်းၼႃႇ ဢမ်ႇဝႃႈႁဝ်းတေယူႇတီႈလႂ်ၵေႃႈယဝ်ႉ ဢၼ်ၵႂႃႇယူႇတၢင်ႇမိူင်းၵေႃႈ ၵိၼ်းၼႃႇ မိူဝ်ႈလဵဝ်ၼႆႉၼႃႇ ၵိၼ်းတႄႉတႄႉ။ ဢၼ်မႃးယူႇမိူင်းထႆးၸိူဝ်းၼႆႉၵေႃႈ ၵမ်းၵမ်းဝႃႈ တမ်ႇရူတ်ႇ ตม. ၶဝ်ႈ တမ်ႇရူတ်ႇ ตม. ၶဝ်ႈ ပေႃးၶဝ်ႈ ပိူၼ်ႈၺွပ်းလႆႈ မိူဝ်ႈလဵဝ်ၼႆႉ ပေႃးၺွပ်းလႆႈၼႆႉ ပီႈၼွင်ႉၶဝ်တေပၼ်ၾၢင်ႉပီႈၼွင်ႉၶဝ်ဢိတ်းၼိုင်ႈ။ ပေႃးပီႈၼွင်ႉၶဝ်မီးဝတ်းမီးဝႂ်ယူႇမိူင်းထႆးၼႆၶႃႈၼႃႇ ပေႃးဝႃႈတမ်ႇရူတ်ႇၺွပ်းလႆႈၼႆ မီးဝႃႈၵၢၼ်ဢဝ်ငိုၼ်းပရၵၼ်တူဝ်ဢွၵ်ႇ မိူဝ်ႈၵူႈပွၵ်ႈတႄႉ ပေႃးဝႃႈၶဝ်ၺွပ်းလႆႈၼႆ ႁဝ်းၵႂႃႇဢုပ်ႇတီႈႁူင်းၽၵ်း ႁႂ်ႈပရၵၼ်တူဝ်ဢွၵ်ႇမႃးလႆႈၶႃႈ။ ဢဝ်ငိုၼ်းၸၢႆႇ ဢဝ်ငိုၼ်း ဢဝ်ၵူၼ်းဢွၵ်ႇမႃးၶိုၼ်းလႆႈ။ မိူဝ်ႈလဵဝ်ၼႆႉ ဢမ်ႇလႆႈဢေႃႈၶႃႈၼႃႇ။ ၶဝ်ဢဝ်ၼႆႉ ၵမ်ႈၼမ်ၼႆႉ ၶဝ်ဢဝ်ၵူၼ်းၸၢႆးၼႃႇ ၶဝ်ဢဝ်ၵူၼ်းၸၢႆး မိူဝ်ႈလဵဝ်ၼႆႉ။ ယွၼ်ႉပိူဝ်ႈသင်လႃႇၼႆ မိၼ်းဢွင်ႇလႅင်ႇ မႃးဢုပ်ႇတၢင်းမိူင်းထႆးၼႆႉ ႁဝ်းဢမ်ႇႁူႉ ၶဝ်တူၵ်းလူင်းဢီႈသင်ၵၼ်ၼႃႇ။ ပေႃးဝႃႈဢဝ်ၺွပ်းလႆႈၼႆ ၶဝ်တေမိူဝ်းသူင်ႇလႅၼ်လိၼ်၊ မိူဝ်းသူင်ႇလႅၼ်လိၼ်ၼႆႉ ဢမ်ႇၸႂ်ႈဝႃႈ ၶဝ်တေမိူဝ်းဢဝ်လူတ်ႉလူင်းၵႃး သူၶႂ်ႈၵႂႃႇတၢင်းလႂ်ၵႂႃႇၼႆ ဢမ်ႇၸႂ်ႈ၊ တေလႆႈဢၢပ်ႈပၼ်ၼႂ်းမိုဝ်းမၢၼ်ႈ ၼႂ်းမိုဝ်းသိုၵ်းမၢၼ်ႈၶႃႈ။ ယွၼ်ႉဝႃႈ ပေႃးဝႃႈထႆးဢဝ်မိူဝ်းပွႆႇလႅၼ်လိၼ်ၼႆႉ ဢမ်ႇမီးၽႂ်ႁပ်ႉႁွင်း ၵိူတ်ႇဝႃႈဝၼ်းၼိုင်ႈမႃး ၵူၼ်းၶဝ်ႁၢႆ တိတ်းတေႃႇတၢင်းလႂ်ဢမ်ႇလႆႈၼႆ ထႆးတေလႆႈဢဝ်ပုၼ်ႈၽွၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႆးၵေႃႈတေလႆႈမီးၵူၼ်းႁပ်ႉႁွင်း လူင်းလၢႆးမိုဝ်းၵၼ်ၼႆၵွၼ်ႇ တႃႇတေမႃးႁပ်ႉဢဝ်ၵူၼ်းႁဝ်းမိူဝ်းၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈထၢင်ႇတႄႉ မိူင်းထႆးလႄႈသိုၵ်းမၢၼ်ႈၼႆႉ ၶဝ်ႁူမ်ႈမိုဝ်းၵၼ် တႃႇတေၺွပ်းဢဝ်ၵူၼ်းမိူင်း ၸိူဝ်းဢမ်ႇမီးဝတ်းဝႆႉၼႆႉ ဢၢပ်ႈပၼ်သိုၵ်းမၢၼ်ႈ၊ သိုၵ်းမၢၼ်ႈၼၼ်ႉ ဢဝ်ၵႂႃႇႁဵတ်းသိုၵ်းၶႃႈ။ ဢၼ်ၼႆႉ ႁဝ်းပဵၼ်ဢၼ်မႆႈၸႂ်ဝႆႉၼႃႇ။ ဢၼ်ၼႆႉ ယွၼ်ႉပိူဝ်ႈၸိူင်ႉၼၼ် ဝႃႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸိူဝ်းဢၼ်ပၢႆႈမႃး ၸိူဝ်းဢမ်ႇမီးဝတ်းမီးဝႆႉ ၸိူဝ်းဢၼ်ပဵၼ်ၵူၼ်းၸၢႆးၶႃႈၼႃႇ ၽၢင်ႉသတိၼမ်ၼမ်၊ ၵူၼ်းယိင်းၵေႃႈ သတိငဝ်ႈ၊ ဢမ်ႇၸႂ်ႈဝႃႈၵူၼ်းၸၢႆးငဝ်ႈ၊ ပေႃးၵူၼ်းၸၢႆးၼႆႉ သတိၼမ်ၼမ် တိုၼ်းပရၵၼ်တူဝ်ဢမ်ႇလႆႈၵမ်းလဵဝ်ၶႃႈ မိူဝ်ႈလဵဝ်ၼႃႇ။ ႁဝ်းၶႃႈငိၼ်းၶၢဝ်ႇမႃးၼႆႉ လၢႆဝၼ်းၼေႃႈ ထပ်းၵၼ်ၼႃႇ။ ၸွမ်လွႆၸိူဝ်းၼႆႉ ဝႃႈတေပဵၼ်ပုင်ႇယိူင်းၼႆႉ ဝႃႈတေပဵၼ်မႄႈၸႅမ်ႇၼႆႉ ဝႃႈတေပဵၼ်ဢမ်းၽိူဝ်းႁွတ်ႉၼႆႉ ၸိူဝ်းၼၼ်ႉၼႆႉ မိူဝ်ႈလဵဝ်ၼႆႉ တမ်ႇရူတ်ႇၼႆႉ တဝ်ႁႅင်းၼႃႇၼႃႇ။ ပေႃးၶဝ်ၺွပ်းလႆႈၼႆ မိူဝ်ႈၵူႈပွၵ်ႈလႆႈ ၶဝ်ၺွပ်းလႆႈၼႆ ႁဝ်းမႃးၸွမ်းၶဝ် မႃးထိုင်ႁူင်းၽၵ်းၼႃႇ ႁဝ်းၵေႃႈမႃးဢဝ်ငိုၼ်းပရၵၼ်တူဝ်ဢွၵ်ႇလႆႈၼႃႇ။ မိူဝ်ႈလဵဝ်ၼႆႉ ဢမ်ႇမီးဢႃႉ။ ဢဝ်မႃးတူၵ်းၶွၵ်ႈၵေႃႈ သူင်ႇဢွၵ်ႇၵမ်းလဵဝ်ဢႃႉၼႃႇ။ ဢၼ်ၼႆႉ မၼ်းယၢပ်ႇဢႃႉ ၶၼၢတ်ႇၼၼ်ႉ ၸိူင်ႉၼၼ်ၼႃႇ။ ပၢႆႈသိူဝ်ၵႂႃႇၺႃးၽိူဝ်ႉၼွၼ်းဝၼ်းၼၼ်ႉၼႃႇ ၼႃႇ မိူဝ်ႈလဵဝ်ၼႆႉ ပၢႆႈသိူဝ်ယၢင်ႇလႃႇၼႆ ပၢႆႈႁူဝ်သိူဝ်ဝၢၼ်ႈႁႆးၼၼ်ႉၼႃႇ မိူဝ်ႈလဵဝ် မိူင်းတႆးႁမ်ႉၼႃႇ။ ၵမ်းၼႆႉ မႃးမိူင်းထႆး ၺႃးတေႃႇၺႃးတႅၼ်ၼၼ်ႉၼႃႇ ၼႃႇ ၺႃးၽိူဝ်ႉၼွၼ်းဝၼ်းၼၼ်ႉၼႃႇ။ ဢၼ်ၼႆႉ ႁဝ်းပဵၼ်ဢၼ်မႆႈၸႂ် တွၼ်ႈတႃႇၸိူဝ်ႉၶိူဝ်းႁဝ်းလႄႈ ၵူၼ်းမိူင်းႁဝ်းတႄႉတႄႉၶႃႈ။ ၵမ်းၼႆႉ ပေႃးဝႃႈၶဝ်ၵူၼ်းၸၢႆးၵေႃႈ ၼႆၼႆႉ ၵူၼ်းယိင်းလဵင်ႉလုၵ်ႈၼႃႇ ၵူၼ်းယိင်းလဵင်ႉလုၵ်ႈႁေ မီးၵၢၼ်မီးငၢၼ်းၼေႃႈ၊ ၵူၼ်းယိင်းလဵင်ႉလုၵ်ႈ မီးၵၢၼ်မီးငၢၼ်း လဵင်ႉလုၵ်ႈ ၸွမ်းႁွင်ႈသဝ်းႁွင်ႈထႅဝ်ၼႆႉ ပိူၼ်ႈၺွပ်းၽူဝ်ၵႂႃႇလႆႈ ဝႃႈၼႆၸိုင် မၼ်းတုၵ်ႉၶၶႃႈၼႆ တႆးႁဝ်းၼႃႇ။ ၵၢၼ်ဢမ်ႇလႆႈႁဵတ်း ၵႃႈႁွင်ႈၵေႃႈ လူဝ်ႇၸၢႆႇ တိူဝ်ႉၶႆႈလွၵ်းၼမ်ႉမီးၼႃႇ ၶဝ်ႈမီးၼႂ်းယွင် ၶဝ်ႈၵေႃႈလူဝ်ႇသိုဝ်ႉၵိၼ် ၼမ်ႉၵေႃႈလူဝ်ႇသိုဝ်ႉၵိၼ် ႁွင်ႈၵေႃႈလူဝ်ႇသိုဝ်ႉယူႇ ႁိူၼ်းၵေႃႈလူဝ်ႇသိုဝ်ႉယူႇ။ ပေႃးပဵၼ်ၸိူင်ႉၼၼ် မၼ်းယၢပ်ႇဢႃႉၼႃႇ။ မိူဝ်ႈလဵဝ်ၼႆႉ တူၺ်းၶႃႈလႄႈ မိူၼ်ၸိူင်ႉၼင်ႇ တၢင်းၽၢႆႇမိူင်းထႆး မိူင်းမၢၼ်ႈ ထႆးၼႆႉ ၶႂ်ႈႁဵတ်းပၼ်ဢဝ်ဝႆႉၼႃႇ ၵူၺ်းၵႃႈ မိူင်းမၢၼ်ႈၼႆႉ ဢမ်ႇယွမ်းပၼ်ဢၶႂၢင်ႉလႃးလႃးၶႃႈ မိူဝ်ႈလဵဝ်ၼႆႉၼႃႇ။ ၵမ်းၼႆႉ ပေႃးဝႃႈႁဝ်းမီးဝႆႉၼႃႇ ဢၼ်မီးဝႆႉတႄႉ မီးဝႆႉဢႃႉ ၵူၺ်းၵႃႈဝႃႈ မၼ်းပႆႇယဝ်ႉယႃႇၼၼ်ႉၶႃႈၼႃႇၼေႃႈ မၼ်းပႆႇယဝ်ႉယႃႇ။ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈမိူင်းထႆးၼႆႉ ႁဵတ်းႁိုဝ်လႃႇၼႆ တင်းသိုၵ်းမၢၼ်ႈၼႆႉ ၶဝ်ၸမ်ၸႂ်ၵၼ်တႄႉတႄႉ။ ၼႂ်းလုမ်ႈၾႃႉၼႆႉ ဢၼ်ႁပ်ႉမိၼ်းဢွင်ႇလႅင်ႇၼႆႉ မီးယူႇသီႇမိူင်းၵူၺ်း ဢၼ်ႁႂ်ႈမိၼ်းဢွင်ႇလႅင်ႇၵႂႃႇလႄႇလႆႈၼႆႉ ၼိုင်ႈ မိူင်းၶႄႇ၊ သွင် ရတ်ႉသျႃး၊ သၢမ် ဢိၼ်းတီးယႃး၊ သီႇ ပႄႇလႃႇရုတ်ႉ။ ၵူၺ်းၵႃႈ မႃးမိူင်းထႆးၼႆႉ ပဵၼ်မိူင်းမၢႆႁႃႈၼႃႇ။ လိူဝ်ၼၼ်ႉ မၼ်းၵႂႃႇလႆႈသေမိူင်း။ ယွၼ်ႉပိူဝ်ႈသင် လၢႆလၢႆမိူင်းၼၼ်ႉ မၼ်းလူင်းလၢႆးမိုဝ်းဝႆႉၼႂ်း ICC ၶႃႈၼေႃႈ။ ၵမ်းၼႆႉ ပေႃးဝႃႈလူင်းလၢႆးမိုဝ်း ICC ၼႆႉ မိူၼ်ၸိူင်ႉဝႃႈ သိုၵ်းမၢၼ်ႈၼႆႉၵႂႃႇၼႆ ၶဝ်ၺွပ်းလႆႈ ယွၼ်ႉပိူဝ်ႈသိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉ ထုၵ်ႇၺႃးမၢႆၺွပ်းဢႃႉ။ ၵူၺ်းၵႃႈ မိူင်းထႆးၼႆႉ ႁပ်ႉလႆႈ ယွၼ်ႉပိူဝ်ႈသင် မိူင်းထႆးၼႆႉ ဢမ်ႇၸႂ်ႈသမႃႇၶျိၵ်ႉၼေႃႈ ဢမ်ႇၸႂ်ႈလုၵ်ႈၸုမ်းၶွင် ICC။ ပေႃးဝႃႈၸိူင်ႉၼၼ်ၼႆ မိူင်းထႆးၼႆႉမႃးၼႆႉ ဢမ်ႇမီးၽႂ်ၺွပ်းလႆႈၼႃႇ။ ၵႂႃႇမိူင်းၵလႃး မိူင်းၵလႃးၵေႃႈ ဢမ်ႇၶဝ်ႈပႃး မိူင်းၵလႃးၵေႃႈ ဢမ်ႇၺွပ်းလႆႈ။ ၵႂႃႇမိူင်းၶႄႇ မိူင်းၶႄႇၵေႃႈ ဢမ်ႇၶဝ်ႈပႃး မိူင်းၶႄႇဢမ်ႇၺွပ်းလႆႈ။ ၵႂႃႇရတ်ႉသျႃး ရတ်ႉသျႃးၵေႃႈ ဢမ်ႇၺွပ်း။ ၵႂႃႇပႄႇလႃႇရုတ်ႉၼႃႇ ယဝ်ႉၵေႃႈ ၵဝ်းလီၼိူဝ် ၸိူဝ်းၼႆႉၵႂႃႇလႆႈၼႃႇ။ တီႈလိူဝ်ၼၼ်ႉ မၼ်းၵႂႃႇမိူင်းလႂ်လႆႈဢႃႉၼႃႇ။ ၵူၺ်းၵႃႈ မိၼ်းဢွင်ႇလႅင်ႇၼႆႉ တေၶိုၼ်းၼႂ်းပဝ်ႉမၢႆၶွင်မိၼ်းဢွင်ႇလႅင်ႇၼႆႉ မၼ်းဢၢၼ်းလူင်းၶႃႈၼႃႇ။ မၼ်းလၢတ်ႈဝႃႈ တေႃႇႁႂ်ႈၵူႈမိူင်းမိူင်း ပိၵ်ႉပႅတ်ႈၵဝ်ၵေႃႈယဝ်ႉ ၵဝ်တိုၼ်းဢမ်ႇယွမ်းပွႆႇႁႂ်ႈၸုမ်းၵေႃႇၵၢၼ်ႁၢႆႉၸိူဝ်းၼႆႉ ၶိုၼ်ႈမႃးလႆႈ မၼ်းတိုၼ်းဝႃႈၼႆၶႃႈ မိၼ်းဢွင်ႇလႅင်ႇၼႆႉၼႃႇ။ တေႃႇႁႂ်ႈမီးမိူင်းလႂ်ၵႃႉၶၢႆတေႃႇႁဝ်းၵေႃႈယဝ်ႉ ႁဝ်းပိုင်ႈဢိင်တူဝ်ႁဝ်းလႆႈ မၼ်းဝႃႈဝႆႉၸိူင်ႉၼႆၶႃႈ မိၼ်းဢွင်ႇလႅင်ႇၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢၢၼ်းတႃႇတေၶိုၼ်းယူႇႁႂ်ႈလႆႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈၶႄႇလႄႈရတ်ႉသျႃးၼႆႉ မႁႃႇဢမ်းၼၢတ်ႈလွင်ႈပီႈပိူမ်ႉလွင်ႈပိူၼ်ႈၼႆႉ သွင်မိူင်းၼႆႉ ၵမ်ႉယၼ်ပၼ်ႁႅင်း ႁူမ်ႈပႃးတင်းဢိၼ်းတီးယႃးၼႆႉ ၵေႃႈယင်းပၼ် ယင်းၶၢႆပၼ်ၼမ်ႉမၼ်း ယင်းၶၢႆပၼ်ၶိူင်ႈၵွင်ႈၵၢင်ႇမၼ်းထႅင်ႈၼႃႇ။ မိူင်းယႂ်ႇ မိူင်းယႂ်ႇလၢႆလၢႆမိူင်း မိူၼ်ၸိူင်ႉၼင်ႇသၢမ်မိူင်းၶႃႈ ႁဝ်းၵေႃႈလႆႈၼႆႉ မႁႃႇဢမ်းၼၢတ်ႈသၢမ်မိူင်း ၶႄႇ ဢိၼ်းတီးယႃး ရတ်ႉသျႃး သၢမ်မိူင်း ႁူမ်ႈပႃးတင်းပႄႇလႃႇရုတ်ႉထႅင်ႈၼႃႇ။ ၵမ်းၼႆႉမႃးပႃးထႆးထႅင်ႈၶႃႈ။ ပေႃးႁဵတ်းၸိူင်ႉၼၼ်ၼႆ ထၢမ်ဝႃႈ မိၼ်းဢွင်ႇလႅင်ႇ တေလူမ်ႉလူင်းမိူဝ်ႈလႂ်ၶႃႈ။ ပႆႇလူမ်ႉလူင်း။ ၵမ်းၼႆႉ ပေႃးဝႃႈမၼ်းၵေႃႈ လွပ်ႉပီးဝႆႉတီႈမိူင်းၶႄႇ လွၵ်ႉဝႆႉတီႈမိူင်းၶႄႇဢဝ်ၼႆ ၶႄႇဝႃႈ ၶႄႇၵေႃႈ ဝႃႈ ယႃႇပေႁႂ်ႈဝႃႉၼႆႉ ယုင်ႈၸွမ်းၵၢၼ်မိူင်း ပွၵ်ႈၵမ်းၼႆႉ။ ပေႃးဝႃႉဢမ်ႇယုင်ႈၸွမ်း ဝႃႉၶႂ်ႈသင်ၵေႃႈႁဵတ်းလႃႈ။ ၵမ်းၼႆႉ ဝႃႉဢမ်ႇယုင်ႈၸွမ်း ဝႃႉၶႂ်ႈၵႃႉၶႂ်ႈၶၢႆတီႈလႂ်ၵေႃႈလႆႈ ၶႂ်ႈတင်ႈတပ်ႉသိုၵ်းတီႈလႂ်ၵေႃႈလႆႈ ၵမ်းၼႆႉ မၢၼ်ႈၼႆႉ ဢမ်ႇပေႃးဝႃႈၵၼ်တႄႉတႄႉၼႃႇ။ ယွၼ်ႉပိူဝ်ႈသင် မိူဝ်ႈလဵဝ်ၼႆႉ ဢၼ်မၼ်းလူမ်ႇမၢင်ႇၼႆႉ မၼ်းလူမ်ႇမၢင်ႇ NUG ၼႃႇ မၼ်းလူမ်ႇမၢင်ႇ PDF လူမ်ႇမၢင်ႇ PDF လူမ်ႇမၢင်ႇ KIA လူမ်ႇမၢင်ႇ AA လူမ်ႇမၢင်ႇ KNU လူမ်ႇမၢင်ႇ KNPP မၼ်းလူမ်ႇမၢင်ႇၸိူဝ်းၼႆႉၼႃႇ ႁူမ်ႈပႃးတင်း TNLA TNLA ၼႆႉ ၶႃႈယုမ်ႇယမ်ဝႃႈ ဢမ်ႇပေႃးႁိုင်ပေႃးၼၢၼ်း မၼ်းတိုၼ်းတေလႆႈၵိုတ်းဢႃႈ TNLA ၼႆႉၼႃႇ။ ပေႃးဝႃႈၶႄႇၼႆႉ မိပ်ႇလႆႈၵူဝ်းၵၢင်ႉလီလီယဝ်ႉ မိပ်ႇလႆႈဝႃႉလီလီယဝ်ႉ TNLA ၼႆႉ မီးၽႂ်မႃးၸွႆႈမၼ်းဢဝ် ပေႃးၼႆၸိုင် ၶႃႈယုမ်ႇယမ်ဝႃႈ TNLA ၼႆႉ တိုၼ်းတေလႆႈၵိုတ်းထႅင်ႈၵူၺ်းၼႃႇ။ ပေႃးဝႃႈ TNLA ၵေႃႈၵိုတ်းယဝ်ႉၼႆ ၵမ်းၼႆႉ ၶဝ်တေႁႃလွၵ်းလၢႆးတႃႇတေတိုၵ်းၽႂ်။